ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇဢၼ်ႁွတ်ႈဢွၼ်ႇတွၼ်ႈၼိုင်ႈ ၼႂ်းၼႃႈတီႈ SSPP ၵုမ်းၵမ်ဝႆႉၼၼ်ႉ တေဢမ်ႇပၼ်ဝႆႉမီးၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ တေဢမ်ႇပၼ်ဝႆႉမီးၸုမ်းၵျႃႉၽႅၼ်ႉၼႆၶႃႈၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ SSPP ၼႆႉ လူၼ်ႉမူတ်းယဝ်ႉၶႃႈ။ ၵဝ်ၶႃႈၵၼ်ႉမုင်ႈမွင်း ၵဝ်ၶႃႈၵၼ်ႉသူးတွင်းဝႃႈ SSPP လႄႈ RCSS ၼႆႉ ႁူမ်ႈၵၼ်လႆႈယဝ်ႉ။ ၵူၺ်းၵႃႈ ပႆႇၸႂ်ႈၸိူင်ႉၼၼ်ၶႃႈ။ ငဝ်းလၢႆးဢၼ်ၶဝ်လၢတ်ႈၵႂႃႇ မိူဝ်ႈပူၼ်ႉမႃးၼၼ်ႉ တိုၼ်းဢမ်ႇမီးၽိတ်းၶႃႈ။ လူင်မူတ်းယဝ်ႉၶႃႈ SSPP ႁဝ်း လူင်ၸိူင်ႉႁိုဝ်လႃႇၼႆ ၵမ်းၼႆႉပဵၼ်လူင်သၢမ်လူင်ပႆႇယဝ်ႉၶႃႈၼႃႇ။ လူင်သၢမ်လူင်ၼႆႉ တေဝႃႈၸိူင်ႉႁိုဝ်ၶႃႈၼႆ ပေႃးဝႃႈလူင်သၢမ်လူင်ၼႆႉ ပဵၼ်ၸိူင်ႉႁိုဝ် ၵုၼ်ၼႃႈလိင်း ၵုၼ်ၼႃႈလူင် ၵုၼ်ၼႃႈမႃႉ။ ၵူၺ်းၵႃႈ ဢၼ်ပဵၼ်သၢမ်ၼႃႈလူင်ၼႆႉၼႆႉ SSPP ၶဝ်ပဵၼ်ၸိူင်ႉႁိုဝ်ၼႆၶႃႈ။ ၵုၼ်ၼႃႈလိင်းႁိုဝ် ၵုၼ်ၼႃႈလူင် ၵုၼ်ၼႃႈမႃႉ တႄႉၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ မႃးထွမ်ႇၵႂႃႇၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႂ်းသိူဝ်ႈၶူဝ်းသိုၵ်းတႆးၶူဝ်းၶဵဝ် ဢၼ်ဝႃႈပဵၼ်သိူဝ်ႈၶူဝ်းသိုၵ်းၸဝ်ႈမႄႈၼၢင်းႁိူၼ်းၶမ်း ပဵၼ်ၶုၼ်ႁေႃၶမ်း ႁိုဝ်ပဵၼ်ၸဝ်ႈၾႃႉတႆးႁဝ်းၶႃႈ သင်ႇဢွၵ်ႇမႃးႁဵတ်းပဵၼ်တပ်ႉသိုၵ်း ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ႁဝ်းၶႃႈ SA ဢၼ်ဝႃႈၼၼ်ႉ ပဵၼ်ၶုၼ်ႁေႃၶမ်း ႁိုဝ်ၸဝ်ႈၾႃႉမိူင်းတႆးႁဝ်းၵေႃႈ ႁဵတ်းဢွၵ်ႇပဵၼ်မႃးသိူဝ်ႈဢၼ်ၼႆႉ တႃႇတေႁႂ်ႈမီးတပ်ႉသိုၵ်း တႃႇတေႁႂ်ႈတပ်ႉသိုၵ်းၼၼ်ႉ ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ ၵမ်းၼႆႉ မႃးႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ ၵမ်းၼႆႉ SSPP ႁဝ်းၶႃႈသမ်ႉ ႁဵတ်းလူင်ၸိူင်ႉႁိုဝ်ၼႆၶႃႈၼေႃႈ။ SSPP ႁဝ်းၶႃႈ ႁဵတ်းလူင်ၸိူင်ႉႁိုဝ်ၼႆ ၼႂ်းၼႃႈတီႈဢၼ်ၶဝ်ယူႇၼၼ်ႉၼႆႉ တႃႇဝႃႈတေၵူဝ် RCSS ႁိုဝ်ၼႆ ဢမ်ႇၵူဝ်ၶႃႈ။ တေၵူဝ်မၢၼ်ႈႁႃႉၼႆ ဢမ်ႇၵူဝ်ၶႃႈ။ တေၵူဝ်ဝႃႉႁႃႉ ဢမ်ႇၵူဝ်ၶႃႈ။ ၵွပ်ႈသင်မၼ်းပဵၼ်သၢမ်ၼႃႈလူင်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇဢၼ် SSPP ၶဝ် ပၼ်ၸုမ်းသိုၵ်းဝႃႉ UWSA မႃးသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP သေ လမ်းတိုၵ်း RCSS ၼၼ်ႉ ၵေႃႈဢၼ်ၼႆႉပဵၼ်လူင်ၼိုင်ႈယဝ်ႉၶႃႈၼႆႉ ပဵၼ်လူင်ၼိုင်ႈယဝ်ႉၶႃႈ ပဵၼ်လူင်ၼိုင်ႈယဝ်ႉ ယွၼ်းၼွမ်းၵၼ်ၼေႃႈ ပဵၼ်လူင်ၼိုင်ႈယဝ်ႉၶႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ငဝ်းလၢႆးဢၼ်တီႈတေပဵၼ်လူင်ထီႉသွင်ၼၼ်ႉ သမ်ႉပဵၼ် ဢေႃႈ ယွၼ်းၼွမ်းၶႃႈၼေႃႈ လူင်ထီႉၼိုင်ႈ ပဵၼ်ဢဝ်သိူဝ်ႈၶူဝ်းသိုၵ်း SSPP ပၼ်ဝႃႉသႂ်ႇသေ လမ်းတိုၵ်း RCSS။ လူင်ထီႉသွင်ၼႆႉသမ်ႉ ယွမ်းႁပ်ႉပဵၼ်ပျီႇသူႉၸိတ်ႉ ယူႇပႃႈတႂ်ႈၵုမ်းၵမ်သိုၵ်းမၢၼ်ႈသေ လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ SSPP ၼႆႉ ဢမ်ႇလႆႈယူႇပႃႈတႂ်ႈတပ်ႉသိုၵ်းဢၼ်လႂ်ၼႆသေ လွၵ်ႇလႅၼ်ပႅတ်ႈတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးယူႇပီယၢဝ်းၶၢဝ်းႁိုင်။ ဢၼ်သွင်လွင်ႈၼႆႉတႄႉ ႁဝ်းလႆႈႁၼ်ၵၼ်မႃးတင်းႁိုင်ၶႃႈ။ ဢၼ်ပဵၼ်လူင်ထီႉသၢမ်ၼႆႉ ၵမ်းၶႃႈႁဝ်းတေမႃးၽတ်းၶေႃႈၼႄပီႈၼွင်ႉၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈ လွင်ႈထီႉသၢမ်ၼႆႉၼႆႉ မၼ်းတေမီးၽွၼ်းလီပုၼ်ႈတႃႇမိူင်းၶႄႇၼမ်ႁႅင်းတႄႉတႄႉၶႃႈၼႃႇ။ တေမီးၽွၼ်းလီပုၼ်ႈတႃႇမိူင်းၶႄႇၼမ်ႁႅင်းတႄႉတႄႉ။ ၵူၺ်းၵႃႈ လွင်ႈတၢင်းၽိတ်းဢၼ်တီႈၶႄႇၶဝ်ၸွမ်းႁႃယူႇၼၼ်ႉၼႆႉ တၢင်းၽိတ်းၼၼ်ႉတေႁၢႆၵႂႃႇ။ ၵူၺ်းၵႃႈ မိူင်းတႆးႁဝ်းၶႃႈၵေႃႈ တေႁၢႆၵႂႃႇၸွမ်း ၼႂ်းဢၼ်တီႈၽွၼ်းလီၶႄႇၶဝ်တေလႆႈၼၼ်ႉၶႃႈၼႃႇ။ တေႁဵတ်းၸိူင်ႉႁိုဝ်လႄႈဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ ဝႃႉၵေႃႈယူႇပႃႈတႂ်ႈၶေႃႈၸီႉသင်ႇၶႄႇ၊ မၢၼ်ႈၵေႃႈယူႇပႃႈတႂ်ႈၶေႃႈၸီႉသင်ႇၶႄႇ၊ သိုၵ်း SSPP သမ်ႉယူႇပႃႈတႂ်ႈၸီႉသင်ႇဝႃႉလႄႈမၢၼ်ႈ။ ၵမ်းၼႆႉ ဢၼ်လူင်ႁႅင်းၼႃႇသေပိူၼ်ႈၼႆႉ ဢၼ်လူင်ႁႅင်းၼႃႇသေပိူၼ်ႈ ၵမ်းၼႆႉသမ်ႉတေဢဝ်သိူဝ်ႈၶူဝ်းသိုၵ်း SSPP ဢၼ်ယဵပ်ႉဝႆႉတီႈဝၢၼ်ႈႁႆးၼၼ်ႉသေ ဢၼ်မီးၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ဝၢၼ်ႈႁႆး တႅမ်ႈတၢင်ႇလူင်းဝႃႈ ၶူဝ်းသိုၵ်းၼႆႉ ၼမ်ႁႅင်းတႄႉတႄႉ လူဝ်ႇၵူၼ်းသႂ်ႇမၼ်းၵူၺ်း ဢၼ်ဝႃႈၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းသႂ်ႇသိူဝ်ႈၶူဝ်းသိုၵ်း SSPP ၼၼ်ႉ လုၵ်ႉတၢင်းမိူင်းယၢင်း လုၵ်ႉတၢင်းမိူင်းၶမဵၼ် လုၵ်ႉတၢင်းမိူင်းထႆး ပၢႆႈဢွၵ်ႇၶဝ်ႈမိူဝ်းၼႂ်းမိူင်းထႆး မီးၵူၼ်းသႂ်ႇယဝ်ႉၶႃႈ ၵမ်းၼႆႉ။ ၵူၺ်းၵႃႈ ပေႃးဝႃႈၸုမ်းၼႆႉသႂ်ႇယဝ်ႉ ပေႃးၼႆၸိုင် SSPP ၼႆႉ တေလူပ်းဢွၵ်ႇၵႂႃႇပႅတ်ႈၸိုဝ်ႈမၼ်းၼေႃႈ။ ၵမ်းၼႆႉ ပိူၼ်ႈတေဢဝ်ၸိုဝ်ႈ SSPP ၼႆႉ ၵႂႃႇၸႂ်ႉၼႂ်းလွၵ်းလၢႆးႁႃၵိၼ် လွင်ႈတၢင်းႁူႉၶၢႆႉ။ ၵမ်းၼႆႉ ဢၼ်ပိူၼ်ႈလဵင်ႉလႆႈၵေႃႈ ပိူၼ်ႈတေလဵင်ႉဝႆႉ၊ ဢၼ်လဵင်ႉလႆႈၵေႃႈ ပိူၼ်ႈတေတွၵ်ႇပႅတ်ႈတႄႉတႄႉၶႃႈ ၵမ်းၼႆႉ။ ပေႃးဝႃႈၸိူင်ႉၼၼ်ၼႆ သမ်ႉတေႁဵတ်းႁိုဝ် သမ်ႉတေႁဵတ်းႁိုဝ်လႃႇ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တႃႇတေၸဵၼ်းၸႃးလႄႈ ပၼ်ၽၢင်ႉ SSPP ၶဝ်ၼၼ်ႉ ဢမ်ႇမီးတၢင်းလႆႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သဵင်ၵူၼ်းမိူင်းၼႆႉ ၶဝ်ဢမ်ႇထွမ်ႇ၊ ဢၼ်ဢထမ်ႇမတဵၵ်းတဵင်ၵူၼ်းမိူင်းၼႆႉ ၶဝ်သမ်ႉၶတ်းၸႂ်ႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ဝႃႈယဵၼ်ၵူႈၽၢႆႇၵူႈတၢင်း ၸိူင်ႉၼၼ်ၸိူင်ႉၼႆ ၵဝ်ၶႃႈၶႂ်ႈႁႂ်ႈမၼ်းယဵၼ်ၼႃႇ လွင်ႈၼႆႉ။ ၵူၺ်းၵႃႈဝႃႈ ဢၼ်တီႈၵူၼ်းလဵပ်ႈႁဵၼ်းႁူႉႁၼ်ၸွမ်း ၼႂ်းမုၵ်ႉၸုမ်း SSPP ၼၼ်ႉ တႃႇတေယဵၼ်ၵၼ်တင်း RCSS ၼႆႉ မၼ်းပႆႇယဵၼ်လႆႈငၢႆႈငၢႆႈၶႃႈ။ ၵွပ်ႈပိူဝ်ႈသင်ဝႃႈ တႆးတႄႉၼၼ်ႉ ဢွၵ်ႇမႃးမူတ်းမူတ်း၊ သင်ဝႃႈ တႆးတႄႉၼၼ်ႉ ဢွၵ်ႇမႃးမူတ်းမူတ်း ပေႃးၼႆၸိုင် ဢၼ်ၼၼ်ႉ ၵဝ်ၶႃႈယုမ်ႇယမ် ႁူဝ်ပၢၵ်ႇတဵမ်ဝႃႈ မၼ်းၽွမ်ႉႁူမ်ႈၵၼ်လႆႈၶႃႈၼႃႈ၊ ၽွမ်ႉႁူမ်ႈၵၼ်လႆႈ။ ပေႃးဝႃႈ တႆးတႄႉၼၼ်ႉ တိုၵ်ႉယူႇၵုမ်ၵိမ် ၵုမ်ၵိမ် ၵုမ်ၵိမ်ၵၼ်ယူႇ ၼႂ်းမုၵ်ႉၸုမ်းၼၼ်ႉ ပေႃးၼႆၸိုင် တႃႇတေဝႃႈ RCSS လႄႈ SSPP ၼႆႉ တေၶဝ်ႈႁူမ်ႈႁွမ်းၸွမ်းၵၼ်လႆႈ တႃႇတေသၢင်ႈမိူင်းတႆး ႁႂ်ႈပဵၼ်ၾႅတ်ႇတရႄႇၼႃႇ ယႃႇပေမုင်ႈမွင်းၶႃႈ ပီႈၼွင်ႉၵူၼ်းမိူင်းၶဝ်ၼႃႈ။ ဢၼ်ၼႆႉ ၵဝ်ၶႃႈလၢတ်ႈဝႃႈ ႁဵတ်းသင်လႄႈ မီးၵူၼ်းသႂ်ႇၼႆႉ ၸုမ်းၵျႃႇၽႅၼ်ႉၼႆႉ ပိူၼ်ႈဢွၼ်ၵၼ်ၽဵဝ်ႈၵူႈမိူင်းမိူင်းၶႃႈ ၶႃႈၼႆႉ။ တႃႇတေၸုမ်းၵျႃႇၽႅၼ်ႉၼႆႉ တေလႆႈႁဵတ်းၵၢၼ်လွတ်ႈလွတ်ႈလႅဝ်းလႅဝ်းၼၼ်ႉၼႆႉ တေလႆႈဢဝ်သိူဝ်ႈၶူဝ်းၸုမ်းၶူဝ်းၶဵဝ် SSPP သေ ယူႇဝႆႉ မိူၼ်ၸိူင်ႉၼင်ႇတပ်ႉၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၽႅၼ်ၵၢၼ် SSPP ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်မီးလိၵ်ႈပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 10 ၼၼ်ႉ ထိုင်မႃးၼႂ်းဝၼ်းထီႉ 11 ၼႆႉ ႁဝ်းၶႃႈတေလႆႈႁၼ်ၸိူင်ႉၼႆၼႆႉ တေလႆႈၽႅၼ်ၵၢၼ်မဵဝ်းၼႆႉၼႆႉ ဢၼ်လၢတ်ႈႁႂ်ႈၵူၼ်းမိူင်း ဢၼ်လၢတ်ႈႁႂ်ႈလုၵ်ႈၸုမ်းဝႃႈ မီးၽႅၼ်ၵၢၼ်တႃႇတေၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉတင်းမူတ်း ဢၼ်ဝႃႈၼၼ်ႉ ဢၵျွင်းဝႃႈ ႁႂ်ႈမၼ်းသႂ်ႇသိူဝ်ႈၶူဝ်း SSPP တင်းမူတ်းႁေ ၸုမ်းၵျႃႇၽႅၼ်ႉၼႆႉ တေဢမ်ႇၵိုတ်းဢဝ် ဢၼ်ၼႆႉၶႃႈ။ ၵမ်းၼႆႉ ပေႃးႁူမ်ႈႁွမ်းၸွမ်းၵၼ်လႆႈ ဢုပ်ႇၵၼ်လႆႈတင်း RCSS ယဝ်ႉၼႆ ဝႃႈၼႆ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ် SSPP ၼႆႉ ဢွင်ႇၵႂႃႇၶႃႈ။ ၵွပ်ႈသင်လႄႈဢွင်ႇၼႆ ပေႃးဝႃႈၸုမ်း SSPP တူႉၸိူဝ်းၼႆႉ ၶဝ်ႈမႃးပၵ်းသဝ်းလႄႈ ဢဝ်တီႈယူႇဝႆႉၼႂ်းၼႃႈတီႈ RCSS လႅၼ်လိၼ်ၸပ်း ၼႄၸပ်းၸွမ်း RCSS ၸိူဝ်းၼႆႉၼႆႉ လူင်ပွင်ၸိုင်ႈမိူင်းၶႄႇ တိုၼ်းဢဝ်သိုၵ်းဢေႇ လူင်းမႃးၵႂၢတ်ႇလၢင်ႉ မိူၼ်ၸိူင်ႉၼင်ႇ တၢင်းမိူင်းယၢင်း မိူင်းၶမဵၼ်ၼၼ်ႉ ၵမ်းသိုဝ်ႈ RCSS တေလႆႈမႆႈထႅင်ႈၵမ်းၼိုင်ႈၶႃႈၼႃႈ။ RCSS တေလႆႈမႆႈထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉ ၶႂ်ႈယုမ်ႇၵေႃႈယုမ်ႇ ယုမ်ႇၵေႃႈ ၶႃႈဢမ်ႇဝႃႈသင်ၶႃႈၼႃႈ။ ဢၼ်ၼႆႉ ၶႃႈႁဝ်းတႄႉ ပဵၼ်ၵူၼ်းလၢတ်ႈၵူၺ်းၶႃႈ၊ ဢမ်ႇၸႂ်ႈၵူၼ်းထတ်းသၢင်လႄႈ ဢမ်ႇၸႂ်ႈၵူၼ်းႁူႉႁၼ်ၸွမ်း ၼႂ်းလွင်ႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁူႉႁၼ်ၸွမ်းၵူႈလွင်ႈလွင်ႈၼႆ ၵဝ်ၶႃႈဢမ်ႇလႆႈမႃးႁဵတ်းၵၢၼ် ပဵၼ်လုၵ်ႈလဵင်ႉပိူၼ်ႈယူႇၼႂ်းမိူင်းထႆး။ ၵူၺ်းၵႃႈ ၵမ်ႈၽွင်ႈသမ်ႉ မႃးႁိမ်ဢဝ်သူပ်းၵဝ်ၶႃႈၸၢႆးဝၼ်းၼႆႉ ဢွၵ်ႇလၢတ်ႈၼႄ ၼင်ႇႁိုဝ်ၵူၼ်းမိူင်းတင်းၼမ် တေလႆႈႁူႉလႆႈႁၼ် လွၵ်းလၢႆးၽႅၼ်ၵၢၼ် ဢၼ်ယွၵ်းၵႅၵ်ႉၶွင်ၼႆႉ ၸင်ႇလႆႈႁတ်းဢွၵ်ႇမႃးလၢတ်ႈၸိူင်ႉၼႆ။ ဢၼ်ပိူၼ်ႈၸင်းၶႃႈၵေႃႈ ၼမ်ၼႃႇၶႃႈ၊ ဢၼ်ပိူၼ်ႈၶႂ်ႈႁႅမ်ၵဝ်ၶႃႈတၢႆၵေႃႈ ၼမ်ၼႃႇၶႃႈ။ ဢမ်ႇပဵၼ်သင်၊ ဢသၢၵ်ႈသၢႆၸႂ်ႁဝ်း ၵူၼ်းၼိုင်ႈၵေႃႉၼႆႉ မၼ်းဢမ်ႇပူၼ်ႉလွတ်ႈလႆႈတၢင်းတၢႆၶႃႈ။ ဢမ်ႇပူၼ်ႉလွတ်ႈလႆႈတၢင်းတၢႆ။ ႁဝ်းတေတၢႆမိူၼ်ၼင်ႇသိူဝ် ႁိုဝ် ႁဝ်းတေတၢႆမိူၼ်ၸိူင်ႉၼင်ႇမႃ ၵႃႈၼၼ်ႉၵူၺ်း။ သွင်တၢင်းလိူၵ်ႈၼႆႉ ႁဝ်းတေတၢႆမိူၼ်မႃ၊ မႃႁဝ်းၵႂႃႇပၼ်ပိူၼ်ႈလဵင်ႉ၊ ပိူၼ်ႈလဵင်ႉၶဝ်ႈမၼ်းယဝ်ႉ ၶိုၼ်းၶူပ်းႁဝ်းလႆႈဢေႃႈ။ ပေႃးတၢႆမိူၼ်ၼင်ႇသိူဝ် ပေႃးဝႃႈမၼ်းဝၢတ်ႇ မၼ်းၸဵပ်းယဝ်ႉ ပေႃးဝႃႈမၼ်းပႆႇတၢႆၼႆ မၼ်းၽႂ်တိုၼ်းၶဝ်ႈၸမ်မၼ်းဢမ်ႇလႆႈ။ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈလႆႈၽႅၼ်ၵၢၼ်ဢၼ်ဝႃႈ သိုၵ်း SSPP ပဵၼ်ပႃႇတီႇမႂ်ႇသုင်ၸိုင်ႈတႆး SSPP၊ ပႃႇတီႇမႂ်ႇသုင်ၸိုင်ႈတႆး SSA ဢၼ်ဝႃႈၼႆႉ မၼ်းပဵၼ်ၵႂႃႇလႆႈယၢပ်ႇၶႃႈ ၼႂ်းဝၼ်းၼႆႉ။ တႃႇၽႅၼ်ၵၢၼ်ဢၼ်ၼႆႉၼႆႉ ပေႃးဝႃႈသိုၵ်းၸုမ်းလႂ်လႆႈသႂ်ႇသိူဝ်ႈၶူဝ်းလႄႈ မီးၵွင်ႈၵၢင်ႇ မီးၵွင်ႈၵၢင်ႇယဝ်ႉ ပေႃးၼႆၸိုင် ပိူၼ်ႈတေသၢင်ႈၵိၼ်သူယူႇႁႃႉ။ ဢမ်ႇၶႃႈ။ တူၺ်းၼင်ႇလွႆ တူၺ်းၼင်ႇၵဝ်ႈၵၢင်ႉ တူၺ်းၼင်ႇဝႃႉၼႆႉ ၽႂ်သၢင်ႈၵိၼ်သူလႃႇ။ ပိူၼ်ႈပဵၼ်ၵူၼ်းၸၢဝ်းၶိူဝ်းဢွၼ်ႇဝႆႉၵွၼ်ႇၼၼ်ႉၼႃႇ။ ၵမ်းၼႆႉ ၸုမ်းၵျႃႇၽႅၼ်ႉၼႆႉ သင်ဝႃႈၶဝ်ၵမ်ၵွင်ႈလႆႈတႄႉတႄႉ ပေႃးၼႆၸိုင် ဝႃႉၵေႃႈတေလႆႈယူႇပႃႈတႂ်ႈၶဝ်ထႅင်ႈၵွၼ်ႇၼႃႇ။ ဝႃႉၵေႃႈတေလႆႈထွမ်ႇၶေႃႈၸီႉသင်ႇၸုမ်းၵျႃႇၽႅၼ်ႉၼႆႉထႅင်ႈၵွၼ်ႇၼႃႇ။ ပေႃးဝႃႈထွမ်ႇၶေႃႈၵႂၢမ်းၸုမ်းၵျႃႇၽႅၼ်ႉလႆႈယဝ်ႉ ပေႃးၼႆၸိုင် ဝႃႉၼႆႉတေလႆႈထွႆဢဝ်ပၢင်သၢင်းၼႆႉ။ ပေႃးဢမ်ႇထွႆၵေႃႈ တိုၼ်းတေလႆႈဝၢင်းၵွင်ႈပၼ်မိူင်းၶႄႇ။ တီႈဢၼ်ၸုမ်းၵျႃႇၽႅၼ်ႉၼႆႉ ယူႇႁွတ်ႈထိုင်တီႈလႂ် မိူင်းၶႄႇတိုၼ်းတေထိုင်လႆႈတီႈၼၼ်ႈ။ ဢၼ်ၼႆႉ ၽႅၼ်ၵၢၼ်ၶႄႇတင်းပိုၵ်းၶႃႈၼႃႇ။ ၽႅၼ်ၵၢၼ်ၶႄႇတင်းပိုၵ်း။ ၵူၺ်းၵႃႈ တပ်ႉသိုၵ်းဢမ်ႇႁူႉႁႃႉၼႆ ၸႂ်ႈ ႁူႉၶႃႈ။ ၵူၺ်းၵႃႈ ႁႅင်းသိုၵ်းတၢင်းမိူင်းၶႄႇၼႆႉ မၼ်းၼမ်ႁႅင်းၼႃႇ။ ၶဝ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈလႆႈ။ ၼႂ်းဝၼ်းမိူဝ်ႈၼႆႉ မီးၸဝ်ႈယွတ်ႈသိုၵ်းၸုမ်းလဵဝ်ၵူၺ်းၵေႃႈ မၼ်းတိုၼ်းဢမ်ႇႁပ်ႉမိုဝ်းၶဝ်လႆႈလူး။ ဢမ်ႇႁပ်ႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေႁပ်ႉလႆႈၼႆႉ မီးၵူၼ်းၼွၵ်ႈမိူင်းၶဝ်ဝႆႉယဝ်ႉၼႃႇ၊ မီးၵူၼ်းၼွၵ်ႈမိူင်းၶဝ်ဝႆႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ၶႄႇၼႆႉ တေဢွင်ႇယဝ်ႉၶႃႈ။ ပေႃးဝႃႈၸုမ်းၵျႃႇၽႅၼ်ႉၼႆႉ လႆႈသႂ်ႇသိူဝ်ႈၶူဝ်းသိုၵ်း SSPP ယဝ်ႉ ပေႃးၼႆၸိုင် လူင်းမူတ်းယဝ်ႉၶႃႈ။ လူင်းထီႉသၢမ်ၼႆႉ ဢမ်ႇလိူဝ်သင်ယဝ်ႉၶႃႈ ၼႂ်းမုၵ်ႉၸုမ်း SSPP ၶႃႈၼႃႇ။ လူင်းမူတ်းယဝ်ႉၶႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၽၵ်းၵၢတ်ႇ ဢမ်ႇဝႃႈသင်ႇၶႃႇရႁၢၼ်း တိုၼ်းတေဢမ်ႇလႆႈယဝ်ႉၶႃႈၼႃႇ။ လွင်ႈၾႅတ်ႇတရႄႇ ဢၼ်ဝႃႈၼၼ်ႉ ၼွၼ်းၽၼ်ဢဝ်ၶႃႈ ၸၢတ်ႈၼႆႉၵွၼ်ႇ။ ၵေႃႉဢၼ်ႁဵတ်းၵေႃႈႁဵတ်း ႁဵတ်းတေႃႇပေႃးတၢႆၶႃႈ။ ၵူၺ်းၵႃႈ ၵေႃႉဢၼ်ၶတ်းၸႂ်ယႃႉၵေႃႈ ယႃႉတေႃႇမၼ်းပေႃးတၢႆၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈ လွၼ်ႉၵႅၼ်ႇၸႂ်ၵူၼ်းမိူင်းတႆးႁဝ်းၶႃႈ လူမ်ႉၵႂႃႇယဝ်ႉၼႆ ၸွင်ႇတေမီးလွၼ်ႉၵႅၼ်ႇ ၵေႃႉႁၵ်ႉလႄႈ တိုင်ႈၶိုၼ်ႈမႃး ႁႂ်ႈမၼ်းပေႃႇၽုတ်းဢွၵ်ႇမႃးမႂ်ႇလႆႈၼႆ ႁဝ်းၶႃႈတေလႆႈဝူၼ်ႉဢၼ်ၼႆႉၶွင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁူႉၸၵ်းတႆးႁဝ်း ၵိုၵ်းၵမ်ႇၽႃႇယူႇၼႆႉ ၵွပ်ႈသင်။ ၵွပ်ႈဢၼ်ႁူဝ်ၸဝ်ႈ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၽူႈၼမ်းၼႂ်း ၵူႈလွင်ႈလွင်ႈ RCSS ပေႃႈထဝ်ႈယွတ်ႈသိုၵ်း ဢၼ်ဝႃႈၼႆႉ ႁဵတ်းႁႂ်ႈၵူၼ်းၼွၵ်ႈမိူင်း ၵူႈမိူင်းမိူင်း ႁူႉၸၵ်းတႆးႁဝ်းၶႃႈ ၼမ်ၶိုၼ်ႈမႃး၊ ပၢႆးပိင်ႇၺႃႇတႆးႁဝ်းၶႃႈ ၼမ်လိူင်ႇၶိုၼ်ႈမႃး။ တင်ႈမႃးၶၢဝ်းတၢင်း 20 ပီ 30 ပီၼႆႉၵူၺ်း လွင်ႈႁိူဝ်ႈႁိူင်းပိူင်းသႂ်မွၵ်ႈၼႆႉ မၼ်းၵေႃႈၵႄႇၼႃႈၽၢၼ်ႉသႂ်ယဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈမီးၸုမ်းလဵဝ် ဢမ်ႇၵႂႃႇႁူမ်ႈပွင်ၸုမ်းလႂ်သေ ၵူၼ်းၵူႈၸၢဝ်းၶိူဝ်း ၶဝ်ႈမႃးႁပ်ႉႁွင်း ဢဝ်လွင်ႈပျေႃႇမူၼ်ႈတူၼ်ႈၸႂ် လႄႈ ၵမ်ႉထႅမ်ပၼ်ႁႅင်းၸဝ်ႈႁဝ်း ၵူႈၵေႃႉၵေႃႉ။ ၵူႈၵေႃႉၵေႃႉၶႃႈ။ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢမ်ႇဝႃႈၸိူဝ်ႉၶိူဝ်းလႂ် မၼ်းၸဝ်ႈၵေႃႈ ဢမ်ႇယၢမ်ႈတႅၵ်ႇၽေပၼ်ဝႃႈ သူပဵၼ်ၸၢဝ်းၶိူဝ်းဢွၼ်ႇဢိူဝ်ႈ သူၸဝ်ႈပဵၼ်ၵူၼ်းၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ၵဝ်ၶႃႈတေဢမ်ႇတူၺ်းထိုင် ၵဝ်ၶႃႈတေဢမ်ႇလူလွမ် ဢမ်ႇၸႂ်ႈၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်းၸွမ်းၸိူင်ႉၼႆၼႆႉ ငဝ်းလၢႆးဢၼ်တီႈမိူင်းတႆးႁဝ်းၶႃႈ တေၵတ်းယဵၼ်လႄႈ ဢုပ်ႇဢူဝ်းလွင်ႈၵၢၼ်မိူင်းၵၢၼ်သိုၵ်းၵၼ်လႆႈၼႆႉ ပဵၼ်ႁူဝ်ပဝ်ႈလူင် ၸုမ်း RCSS ၼႆႉၵမ်းသိုဝ်ႈ။ ၵူႈၸုမ်းၸုမ်းၼႆႉ ႁဵတ်းၵၢၼ် ယႃႉႁႂ်ႈမိူင်းတႆးႁဝ်းၶႃႈလႅဝ် ယႃႉႁႂ်ႈၽႅၼ်ႇလိၼ်ၼၼ်ႉ မၼ်းသုၵ်ႉသၵ်ႉဝႆႉ။ ၵွပ်ႈသင်လႃႇ မၢၼ်ႈဢဝ်ဝႆႉဢယေးၶဝ်လႃႇ၊ ၵွပ်ႈပိူဝ်ႈမၢၼ်ႈလူဝ်ႇၸႂ်ႉၵိၼ်ၶဝ် မၢၼ်ႈလူဝ်ႇၸႂ်ႉၵဝ်း မၢၼ်ႈလူဝ်ႇၸႂ်ႉတဝ်လႄႈ ၶဝ်လဵင်ႉဝႆႉသူဝႆႉ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ မၢၼ်ႈၵူဝ်ဝႃႉ၊ ဢမ်ႇၸႂ်ႈဝႃႈ မၢၼ်ႈၵူဝ်လွႆ၊ ဢမ်ႇၸႂ်ႈဝႃႈ မၢၼ်ႈၵူဝ်သိုၵ်းၵူဝ်းၵၢင်ႉ၊ ဢမ်ႇၸႂ်ႈဝႃႈ မၢၼ်ႈၵူဝ်ၶၢင်၊ ဢမ်ႇၸႂ်ႈဝႃႈ မၢၼ်ႈၵူဝ် SSPP ၼႆႉ ႁဵတ်းၽႅၼ်ၸဵတ်ႉတိၼ်ပိူၼ်ႈဝႆႉၵွၼ်ႇၼေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆသမ်ႉ တေၽိတ်းၸႂ်ၵဝ်ၶႃႈၼႃႈ။ ပေႃးဝႃႈပဵၼ်သိူဝ်ႈၶူဝ်းၵေႃႈ SSPP ၼႆႉ မၼ်းပဵၼ်သိူဝ်ႈၶူဝ်းဢၼ်ၵဝ်ႇသေပိူၼ်ႈမူတ်းဢႃႈ။ ၼႂ်းၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်းၼႆႉ မၼ်းပဵၼ်သိူဝ်ႈၶူဝ်းဢၼ်ၵဝ်ႇသေပိူၼ်ႈမူတ်းမူတ်းၵမ်းၼႆႉ။ ပေႃးဝႃႈမၼ်းၵဝ်ႇသေပိူၼ်ႈမူတ်းမူတ်းယဝ်ႉၵမ်းၼႆႉ တွင်ႈတေၸႂ်ႉၵၢၼ်လႆႈၼႆ ပိူၼ်ႈၵေႃႈႁဵတ်းၽႃႈၸဵတ်ႉတိၼ် မၢၵ်ႇၽႃႈၸဵတ်ႉမိုဝ်း ပိူၼ်ႈၵေႃႈႁဵတ်းၸိူင်ႉၼၼ်။ လုၵ်ႈလၢၼ်တႆးႁဝ်းၶႃႈ တေဢမ်ႇႁူႉ ၵၢၼ်ၽိုၵ်းၵၢၼ်သိုၵ်း တႃႇတေၵတ်ႉၶႅၼ်ႇၼႆႉ ပႆႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉသမ်ႉ ပဵၼ်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၼၼ်ႉ လႅၼ်လုၵ်ႈၼွင်ႉတပႄး ႁႂ်ႈပဵၼ်ၵူၼ်းငိူဝ်ႈၵႂႃႇၸွမ်းၶဝ်။ ဢၼ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ဢၼ်ၼႆႉၵေႃႈ ၶႃႈဢမ်ႇလႆႈသႄႉၶႃႈ။ လွင်ႈတႄႉ ၽူႈထတ်းသၢင် ဢမ်ႇၸႂ်ႈဝႃႈ RCSS ၼႆႉ ဢမ်ႇမီးသၢႆၶၢဝ်ႇ မိူၼ်ၸိူင်ႉၼင်ႇ မႃးယူႇၸွမ်း RCSS ၼႆႉ ဢမ်ႇမီးသၢႆၶၢဝ်ႇ SSPP ဢမ်ႇၸႂ်ႈၶႃႈ၊ မီးယူႇ။ မိူၼ်ၸိူင်ႉၼင်ႇ ၼႂ်းၸုမ်း SSPP ၼႆႉ ဢမ်ႇမီးၵူၼ်းသိုၵ်း SSPP ပဵၼ်သၢႆၶၢဝ်ႇလႄႈ ပဵၼ်ၸၢင်ႈၸႂ်ၵူၼ်းမိူင်းၼၼ်ႉ ဢမ်ႇမီးၼႆ ဢမ်ႇၸႂ်ႈၶႃႈ၊ မီးယူႇ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈယူႇၵႂႃႇၸွမ်းပၵ်းၸွမ်းပိူင် ႁဵတ်းၸိူင်ႉၼင်ႇ ၵူၼ်းႁူၼူၵ်ႇတႃမွတ်ႇႁေ ယူႇၵႂႃႇၸိူင်ႉၼၼ်။ ပေႃးမီးၶၢဝ်းယၢမ်းၵေႃႈ တေပၼ်တၢင်းႁၼ်ထိုင်ၵူၼ်းဢွၵ်ႇၶၢဝ်ႇ။ ဢမ်ႇၼၼ် ၵေႃႉလႂ်ဝႆႉၸႂ်လႆႈႁိုဝ် ဢမ်ႇဝႆႉၸႂ်လႆႈ၊ ၵေႃႉလႂ်လၢတ်ႈတီႈယူႇတၼ်းသဝ်းၶဝ်ႁိုဝ် ဢမ်ႇၼၼ် လုၵ်ႈလၢင်းၵၢင်တဝ်ႈၶဝ်ႁိုဝ်ၼႆ ၶဝ်တိုၼ်းတေဢမ်ႇသူင်ႇပၼ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းပဵၼ်ၶၢဝ်ႇ ၵူၼ်းသူင်ႇၶၢဝ်ႇၼႆႉ လူဝ်ႇလႆႈပဵၼ်ဢၼ်လမ်ႇလွင်ႈတႄႉတႄႉ လွင်ႈဢမ်ႇလပ်ႉပၼ်ၸိုဝ်ႈသဵင်ၶဝ်ၸဝ်ႈၼၼ်ႉၼႆႉ ၸဵမ်တၢင်းႁိူၼ်းတၢင်းယေး ၸဵမ်လုၵ်ႈလၢင်းၼႃးမေး ၸဵမ်ပေႃႈၸဵမ်မႄႈၶဝ်ၶႃႈ။ မၼ်းပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈပဵၼ်ၵူႈၵေႃႉၶႃႈ။ ၼႂ်းမုၵ်ႉၸုမ်း SSPP ၶႃႈၼႆႉ လီလႆႈပဵၼ်ၽူႈဢွၼ်ႁူဝ် လီလႆႈဢဝ်ၼုမ်ႇႁၢႆး ႁၢတ်ႈတိုၵ်ႉၶိုၼ်ႈယႂ်ႇၼၼ်ႉ ၶဝ်ႈမႃးပဵၼ်ၽူႈဢွၼ်ႁူဝ်ၶဝ်။ ၸႃႉဢၼ်ထဝ်ႈမွႆၵၢင်းႁွၵ်ႇမွႆႁူဝ်ၶၢဝ်ၼၼ်ႉ လီလႆႈၵိုတ်းလိုဝ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပွႆႇပၼ်လုၵ်ႈဢွၼ်ႇတႆး ၸႃႉမီးၸၼ်ႉပွႆးပိင်ႇၺႃႇၼၼ်ႉ ၶိုၼ်ႈမႃးပဵၼ်ၽူႈဢွၼ်ႁူဝ်ၶႃႈၼႃႈ။ လၢႆးႁႃငိုၼ်း လၢႆးၵဵပ်းၶွၼ်ႇ လၢႆးဢဝ်ၼၼ်ႉဢဝ်ၼႆႉၼႆႉ ၵူၼ်းမိူင်းတႆးၵေႃႈ တိုၼ်းတေဢမ်ႇလႆႈတုၵ်ႉၶယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းဝႃႈၸိူင်ႉၼႆ ၵၢၼ်တီႈဢၼ်ႁဝ်းၶႃႈလၢတ်ႈယူႇၼႆႉ သမ်ႉဝႃႈပဵၼ်ႁဝ်းၶႃႈပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း။ ၵူၺ်းၵႃႈ သူႁဵတ်းၵႂႃႇၼၼ်ႉ သူဝူၼ်ႉဝႃႈ ဢွၵ်းဢေႃပၢႆးပိင်ႇၺႃႇသူ လႅတ်းသႅဝ်းၼႃႇယဝ်ႉၶႃႈၼႄႇ။ သမ်ႉမႃးၼႄးပိူၼ်ႈဝႃႈ ပဵၼ်ၵူၼ်းပႅတ်ႈလၢႆ ၵူၼ်းဢုၼ်ႇဢိဝ်ႈ ၵူၼ်းသၢဝ်းၼၢဝ်း ၵူၼ်းဢဵၼ်ယၢဝ်း ပၢႆႈဝၢၼ်ႈယၢၼ်မိူင်း ပႅတ်ႈႁိူၼ်းႁေၵႂႃႇယူႇမိူင်းပိူၼ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸဝ်ႈသိုၵ်းလူင်လွႆၶေႃႁဝ်းၶႃႈ ယဵၼ်ႁၢႆႁိုင်ဝႆႉ ဢမ်ႇၸႂ်ႈၶႃႈ။ လွင်ႈဢမ်ႇယဵၼ်ဝႆႉၸိူင်ႉၼႆၼႆႉ မၼ်းပဵၼ်တွၼ်ႈသွၼ် ဢၼ် SSPP ႁဝ်းၶႃႈ ဢဝ်ႁူမ်ႇလူမ်ႈပၼ်ၶဝ်လႆႈၶႃႈယဝ်ႉၼေႃႈ။ ပေႃးၶႃႈမႃးတူၺ်းငဝ်းလၢႆးၸိူင်ႉၼႆ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ MDY PDF ပၼ်ၽၢင်ႉ ၵူၼ်းမိူင်း ႁႂ်ႈႁၢင်ႈႁႅၼ်းလူင်ႈၼႃႈဝႆႉ ပၢင်တိုၵ်း ၸၢင်ႈႁၢဝ်ႈႁႅင်းမႃးလိူဝ်ၵဝ်ႇ။ ၼႂ်းဝၼ်းထီႉ 10 11 လိူၼ် ပီ 2025 မွၵ်ႇၵႄႇထိူၼ်ႇ ယွၼ်ႉဝႃႈ ၼႂ်းတိူင်းတႃႈလိူဝ်ႇၼႆႉ ငႃးသိုၵ်းတပ်ႉသိုၵ်းမၢၼ်ႈ ဢၼ်ထူဝ်းသိုၵ်းမႃး တီႈၼႂ်းၸႄႈဝဵင်းၸိၼ်ႇၵူႈ သပိၼ်ႇၵီႇ မတ်ႉတယႃႉ ၸိူဝ်းၼႆႉ လႄႈ တင်းတပ်ႉသိုၵ်းလုၵ်ႉၽိုၼ်ႉၶဝ်ၼၼ်ႉ တေၸၢင်ႈသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းလႄႈ ယူႇတီႈတပ်ႉၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ MDY PDF လႆႈပၼ်ၽၢင်ႉၵူၼ်းမိူင်းၼႂ်းပိုၼ်ႉတီႈ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉတႃႇသေႇ ဝႃႈၼႆ။ ၼႂ်းၸႄႈဝဵင်းၸိူဝ်းဝႃႈမႃးၼႆႉ ပဵၼ်ပိုၼ်ႉတီႈ ဢၼ်ၸုမ်း MDY PDF ၶဝ် တိုၵ်ႉတူင်ႉၼိုင်ၵုမ်းၵမ်ဝႆႉယူႇလႄႈ ၵေႃႇမသျိၼ်ႇသိုၵ်းမၢၼ်ႈၵေႃႈ ၸၼ်ၶဝ်ႈပႃးၼႂ်းသဵၼ်ႈမၢႆ ၸႄႈဝဵင်းဢၼ်တေၸတ်းႁဵတ်းပၢင်လိူၵ်ႈတင်ႈဝႆႉၼႆယဝ်ႉ။ ၵွပ်ႈၼႆ ပၢင်တိုၵ်းၸိူဝ်း တီႈၼႂ်းသၢမ်ၸႄႈဝဵင်းၼႆႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပဵၼ်တိူဝ်းႁၢဝ်ႈႁႅင်းမႃး တိၵ်းတိၵ်းသေ ယၢမ်းလဵဝ်ၵေႃႈ ၸိူဝ်းႁိမ်းႁွမ်းပၢင်သဝ်းသေတေႃႇ ၵီႈၸႄႈဝဵင်းမတ်ႉတယႃႉ မတ်ႉတလႃႉၼၼ်ႉ သိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇ။ လႅင်ႈၶၢဝ်ႇသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇၼၼ်ႉဝႃႈ လၢႆးၵုမ်းၵမ် လႆႈၶိုၼ်းတပ်ႉပၢင်သဝ်းလႄႈ ၽၢႆၼွင်ၵဵပ်းၼမ်ႉ သေတေႃႇၵီႈ ဢၼ်မီးၼႂ်းၸႄႈဝဵင်းမတ်ႉတလႃႉၼၼ်ႉယဝ်ႉၼႆယူႇ။ ၽွင်းပၢင်တိုၵ်း ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းမတ်ႉတယႃႉ သပိၼ်ႇၵီႇလႄႈ ၸိၼ်ႇၵူႈ ၼႂ်းသၢမ်ၸႄႈဝဵင်းၼႆႉ ၼပ်ႉႁူဝ်ႁဵင် လႆႈပၢႆႈၽေးဝႆႉသေ လူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉဝႆႉ။ ၽူႈၸွႆႈထႅမ်ၵူၼ်းပၢႆႈၽေးၵေႃႉၼိုင်ႈ တႅမ်ႈတၢင်ႇႁွင်ႉႁႃတၢင်းၸွႆႈထႅမ် ၼိူဝ်သိုဝ်ႇၶၢဝ်ႇတူင်ႇဝူင်းၵူၼ်းဝႆႉၼင်ႇၼႆ။ ၽၢႆႇၵေႃႇမသျိၼ်ႇတပ်ႉသိုၵ်းမၢၼ်ႈၶဝ်တႄႉ လၢတ်ႈဝႃႈ ၵူၼ်းၸိူဝ်းလႆႈပၢႆႈၽေးသိုၵ်းဝႆႉ ၵမ်ႈၼမ်ပဵၼ်ၵူၼ်းၼႂ်းၸႄႈဝဵင်းမတ်ႉတယႃႉ ဝႃႈၼႆ။ တႃႇတေသိမ်းဢဝ်လႆႈ ဝဵင်းၸိူဝ်းဢၼ်လႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉ ၼႂ်းတိူင်းတႃႈလိူဝ်ႇ မၼ်းတလေးၼၼ်ႉ သိုၵ်းမၢၼ်ႈၶဝ်လႆႈႁဵတ်းပၢင်တိုၵ်းမႃးၸဵမ်မိူဝ်ႈၼႂ်းႁၢင်ပီ 2024 သေ မိူဝ်ႈၼႂ်းလိူၼ်ၸူႇလၢႆႇပူၼ်ႉမႃးၼၼ်ႉ တပ်ႉသိုၵ်းမၢၼ်ႈၶဝ်လႆႈၵုမ်းၵမ်လႆႈၶိုၼ်း ဝဵင်းသပိၼ်ႇၵျီး ၼႆယဝ်ႉ။ တပ်ႉသိုၵ်းလုၵ်ႉၽိုၼ်ႉ ဢၼ်ပၵ်းတီႈတိူင်း ၼႂ်းတိူင်းတႃႈလိူဝ်ႇၼၼ်ႉ လၢတ်ႈၼႄတီႈ BBC ဝႃႈ သိုၵ်းမၢၼ်ႈၶဝ်ၼႆႉ ၼင်ႇႁိုဝ်တေလႆႈၵုမ်းၵမ်လႆႈ ဝဵင်းသပိၼ်ႇၵျီး၊ ၸႄႈဝဵင်းၸိၼ်ႇၵူး၊ ၸႄႈဝဵင်းမတ်ႉတယႃႉ သၢမ်ၸႄႈဝဵင်းၼၼ်ႉ ၶဝ်ပိုတ်ႇၼႃႈသိုၵ်းလၢႆလၢႆတီႈသေ ပိုတ်ႇၼႃႈသိုၵ်း တၢင်းၼႃႈလိၼ်လႄႈ တၢင်းၵၢင်ႁၢဝ် ၸိူဝ်းၼႆႉသေ ထူဝ်းသိုၵ်းတိုၵ်းတေႃးယူႇ တိုၵ်းတေႃးဝႆႉယူႇ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈၽၢပ်ႈဝႆႉ မိူဝ်ႈၼႂ်းဝၼ်းထီႉ 10 11 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ ႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၶဝ်ယဵၼ်တၢင်းၼိုင်ႈယဝ်ႉ ၶဝ်တူပ်ႇထႅင်ႈတၢင်းၼိုင်ႈ၊ ၶဝ်မၢင်ႇထႅင်ႈတၢင်းၼိုင်ႈယဝ်ႉ ၶဝ်တေၵႂႃႇတူပ်ႇထႅင်ႈတၢင်းၼိုင်ႈ။ ပေႃးတၢင်းၽၢႆႇတၢင်းႁွင်ႇ ႁႅင်းဢွၼ်ႇၵႂႃႇယဝ်ႉ ၶဝ်တေႁႂ်ႈၸုမ်းသိုၵ်းလုၵ်ႉၽိုၼ်ႉၸိူဝ်းၼႆႉ ၵဵပ်းသိုၵ်းမႂ်ႇ ႁဵတ်းၵၢၼ်ၶဝ် ၼင်ႇၵၢင်ၸႂ်ၸုမ်းသိုၵ်းလုၵ်ႉၽိုၼ်ႉၶႂ်ႈႁဵတ်းၼၼ်ႉၼႆႉ ၵႂႃႇမၢင်ႇထႅင်ႈပွတ်းၼိုင်ႈ။ ပေႃးမၢင်ႇထႅင်ႈပွတ်းၼိုင်ႈ ႁႅင်းပွတ်းၼႆႉ တေၼမ်ၶိုၼ်ႈမႃးယဝ်ႉၼႆႉ ၼင်ႇႁိုဝ်မၼ်းတေႁဵတ်းလွင်ႈသုၵ်ႉသၵ်ႉၼႆႉ ၼင်ႇႁိုဝ်မၼ်းတေလႆႈတၢင်းၸွႆႈထႅမ်ၼွၵ်ႈမိူင်းၼၼ်ႉ မၢၼ်ႈမၼ်းႁဵတ်းၸိူင်ႉၼႆ။ မၼ်းဢဝ်တၢင်းမိူင်းယၢင်း တၢင်းမိူင်းယၢင်းၼႆႉ ၵတ်းယဵၼ် ၵိုတ်းလိုဝ်ႈလွင်ႈပၢင်တိုၵ်းၵႂႃႇဢိတ်းၼိုင်ႈ ယဵၼ်ၵႂႃႇဢိတ်းၼိုင်ႈယဝ်ႉ။ ၵမ်းၼႆႉ ၶိုၼ်ႈၵႂႃႇတိုၵ်း TNLA၊ တိုၵ်း TNLA ယဵၼ်ၵႂႃႇယဝ်ႉ ၵမ်းၼႆႉ ၶိုၼ်ႈၵႂႃႇတိုၵ်းထႅင်ႈမိူင်းယၶႅင်ႇ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ ၼႂ်းမိူင်းၶုမ်တုမ်မၢၼ်ႈၼႆႉ ပေႃးၼႆၸိုင် မၼ်းတိုၼ်းတေဢမ်ႇႁႂ်ႈပၢင်တိုၵ်းယဵၼ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ မၼ်းဢမ်ႇၶႂ်ႈပၢင်တိုၵ်းယဵၼ်လႃႇ။ ႁဵတ်းသင်လႄႈ မၼ်းဢမ်ႇၶႂ်ႈပၢင်တိုၵ်းယဵၼ်။ ၵွပ်ႈပိူဝ်ႈဝႃႈ ပေႃးပၢင်တိုၵ်းယဵၼ်ၼႆ မၼ်းတေဢမ်ႇလႆႈတၢင်းၸွႆႈထႅမ်တီႈၼွၵ်ႈမိူင်း။ ၸႃႉၸုမ်းတိုၵ်းလုၵ်ႉၽိုၼ်ႉယူႇၸိူဝ်းၼႆႉ မၼ်းမၵ်းမၼ်ႈပဵၼ်ၽူႈၵေႃႇၵၢၼ်ႁၢႆႉတင်းမူတ်းဢႃႈ။ ပေႃးပဵၼ်ၵူၼ်းမိူင်းယူဝ်းယူဝ်း ၽၵ်းၵႃႈၵူၼ်းမိူင်း ပေႃးဝႃႈမၼ်းဢမ်ႇလႆႈမၵ်းမၼ်ႈမႃးပဵၼ်ၽူႈၶဵၼ် ဢမ်ႇၸႂ်ႈၽူႈၵေႃႇၵၢၼ်ႁၢႆႉ ပေႃးၼႆၸိုင် ဢဝ်ၶိူင်ႈမိၼ်ဝႃႈ ႁိူဝ်းမိၼ်ဝႃႈ လူတ်ႉတရူၼ်းဝႃႈ ၸိူဝ်းၼႆႉ ၵႂႃႇပွႆႇမၢၵ်ႇသႂ်ႇၼႃႇ ၼွၵ်ႈမိူင်းၶဝ်တူၺ်းႁၼ်ၼေႃႈ။ ၶႄႇၵေႃႈႁၼ်ဢႃႈ သႁရၢတ်ႉဢမေႇရိၵႃႇ ၵူၼ်းၼွၵ်ႈမိူင်းၶဝ်ၵေႃႈႁၼ်ၵူႈၸုမ်းၸုမ်း။ ၵူၺ်းၵႃႈ ႁဵတ်းသင်လႄႈ ၶဝ်သမ်ႉႁဵတ်းၼင်ႇၵၢင်ၸႂ်ၶဝ်ထၢင်ႇႁၢင်ႈလႃႇ။ ၶဝ်ႁဵတ်းသင်လႄႈ ၶဝ်သမ်ႉႁဵတ်းၼင်ႇၵၢင်ၸႂ်ၶဝ်ထၢင်ႇႁၢင်ႈလႃႇ။ ၵွပ်ႈပိူဝ်ႈဝႃႈ ၵၢၼ်ထၢင်ႇႁၢင်ႈဢၼ်ၼႆႉၼၼ်ႉ ၵၢၼ်ထၢင်ႇႁၢင်ႈဢၼ်ၼႆႉၼၼ်ႉ မၼ်းပဵၼ်လွင်ႈတၢင်းၽႅၼ်ၵၢၼ်မၢၼ်ႈၶဝ် မၵ်းမၼ်ႈဝႆႉတဵမ်ပိုၵ်းယဝ်ႉၼႃႇ။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးထတ်းတူၺ်း လုၵ်ႈလၢၼ်ႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈ တေၽႄဢၼ်ဝႃႈၼၼ်ႉ မၼ်းတီႈႁိုဝ်ၽႄလႆႈ။ မၢၼ်ႈၶဝ်ပေႃးဝၢင်းၽႅၼ် ၽဵဝ်ႈမူၺ်ႉၸၢဝ်းၶိူဝ်း ၵူၼ်းမၢၼ်ႈၶဝ်ၵူၺ်း တေၼမ်ၶိုၼ်ႈမႃးတိၵ်းတိၵ်းၵမ်းၼႆႉ ပဵၼ်ၸိူင်ႉႁိုဝ်လႃႇ။ ၶႃႈမႃးတူၺ်း ၼႂ်းၽၢႆႇပၢႆးယူႇလီ SSPP ၶဝ်ဢိတ်းၼိုင်ႈၶႃႈၼေႃႈ။ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ။ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 11 လိူၼ် ပီ 2025။ ၸုမ်းၽၢႆႇပၢႆးယူႇလီ ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇယူႇလီ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼၼ်ႉ လူင်းပိုၼ်ႉတီႈတူၺ်းထိုင်ပၼ်ပၢႆးယူႇလီ လႄႈ ပၼ်ပိုၼ်ႉႁူႉ လွင်ႈပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး လႄႈ ၸႄႈဝဵင်းမိူင်းၼွင် ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 28 ဝၼ်း တေႃႇထိုင် လိူၼ်ၼူဝ်ႇဝႅမ်ႇပႃႇ 2 ဝၼ်း ၶၢဝ်းတၢင်း 1 ဝူင်ႈၼၼ်ႉ ၸုမ်းၽၢႆႇပၢႆးယူႇလီ SSPP/SSA တီႈႁူင်းယႃလူင်ငဝ်ႈငုၼ်း ႁူင်းယႃဢၼ်မီး ၼႂ်းၼႃႈတီႈ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈတွၼ်ႈၵေးသီး ၸႄႈဝဵင်းမိူင်းၼွင် ၸဵမ်ၸိူဝ်းၼႆႉ လႆႈလူင်းပိုၼ်ႉတီႈ ႁူပ်ႉထူပ်း ပေႃႈမႄႈၵူၼ်းမိူင်း လႄႈ ပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ် ဢၼ်ပဵၼ်ၸွမ်းၶိင်ႇၶၢဝ်းတၢင်းပဵၼ် ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈ ယဵဝ်ႈဝၢၼ် ၸဵမ်ၸိူဝ်းၼႆႉသေ ၸွႆႈတူၺ်းထိုင် ပႃး ပၢႆးယူႇလီ ပေႃႈမႄႈၵူၼ်းမိူင်း သမ်ႉပၼ်ယႃႈႁႄႉၵင်ႈ မႄႈပႃးတွင်ႉ ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေလႆႈလူင်းပိုၼ်ႉတီႈသေ တူၺ်းထိုင်ပၼ်ၼၼ်ႉ ဢၼ်လႆႈႁပ်ႉယူတ်းယႃပၼ် တီႈႁူင်းယႃ SSPP/SSA ဢၼ်မီးၼႂ်းၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် ၸဵမ်ၸိူဝ်းၼႆႉၵေႃႈ ႁူမ်ႈသဵင်ႈမီးယူႇ 951 ၵေႃႉ ၼႆယူႇယဝ်ႉ။ ဢၼ်လႆႈႁပ်ႉယူတ်းယႃပၼ်ၼႆႉ ၵမ်ႈၼမ်တေမီးတၢင်းပဵၼ် ဢႆ ဝတ်း ၼၢဝ် ႁႅင်းဢေႇ ႁူင်းၶဝ်ႈၸဵပ်း ၶူမ်းယဵၼ် တွင်ႉၵႂႃႇ မူင်ႈမႅင်းၶဝ်ႈ သၢႆတၢင်းယဵဝ်ႈ လိူတ်ႈၶိုၼ်ႈ ထၢတ်ႈဝၢၼ်တူၵ်း ယဵဝ်ႈမႅင်း ၸဵမ်ၸိူဝ်း ယဵဝ်ႈမႅင်း ၸဵမ် ၽေးဢမ်ႇသၢင်ႇထုၵ်ႇ သဵၼ်ႈၼဵတ်း ဢႅင်ႇၸဵပ်း ယဵဝ်ႈဝၢၼ် သူပ်းၸဵပ်း တႃၸဵပ်း ၶႃၶိုၼ်ႈ ၶႃၶႅင် ၸဵပ်း ၵူမ်ၼွင် တုမ်ႇၽီ ၵႅမ်ၵႆႇ ငူးသၵ်း ၶိူင်ႈဢၢင်ႇၵႃႇ ဢွၵ်ႇၼွင် မိူဝ်ႇႁဵပ်း ၽၢႆႇဢွၵ်ႇလိူတ်ႈ ႁူးယဵၼ်း မႄႈဢၢပ်ႇတွင်ႉ ထူၺ်ႈၸႂ်ယၢၵ်ႈ မႄႈၵိူတ်ႇလုၵ်ႈလႄႈ သမ်ႉပၼ်ယႃႈႁႄႉၵင်ႈ တႃႇမႄႈပႃးတွင်ႉ ၸဵမ်ၸိူဝ်းၼႆႉယူႇယဝ်ႉ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင် ဢၼ်လမ်ႇလွင်ႈ တႃႇၵူၼ်းႁဝ်းလႄႈ ၼင်ႇႁိုဝ် ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးၵူၼ်းသိုၵ်း ၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၵ်ႉသိုပ်ႇ ၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ် မေႃယႃ သႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇ ဢွင်ႈတီႈဢၼ်ၵႆႁူင်းယႃ ၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ် ႁူင်းယႃ ၸဵမ်ၸိူဝ်းၼႆႉ ၵႂႃႇယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇ သူၼ်းတုမ် SSPP/SSA ၼႆၶႃႈၼေႃႈ။ သင်မိူၼ်ၸိူင်ႉၼင်ႇ ၼႂ်းၶၢဝ်ႇ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇၼႆႉတႄႉ ၶၢဝ်ႇလီယုၵ်ႉယွင်ႈတႄႉၶႃႈၼေႃႈ။ ၵူၺ်းၵႃႈ တႅမ်ႈတၢင်ႇၶၢဝ်ႇၼႆႉ ပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းလၢႆလၢႆ။ ၵူၺ်းၵႃႈ ပေႃးတၢင်းၼွၵ်ႈမၼ်းသမ်ႉ ၵူၼ်းမိူင်းၼႆႉ တုၵ်ႉၶလၢႆလၢႆ။ ဢၼ်ၼႆႉ ၶဝ်ၶႃႈၵေႃႈ ဢမ်ႇပွင်ႇၸႂ်ၶႃႈၼေႃႈ။ သင်ဝႃႈမီးတီႈၽိတ်းၼႆၵေႃႈ ယွၼ်းၼွမ်း၊ သင်ဝႃႈဢမ်ႇထုၵ်ႇၵူမႅၼ်ႈၸႂ်ၼႆၵေႃႈ ပူၼ်ႉၵႂႃႇၶႃႈၼေႃႈ ယႃႇပေလႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဵတ်း ဢၼ်လၢတ်ႈၼၼ်ႉ မၼ်းပိူင်ႈၵၼ်၊ ဢၼ်ႁဵတ်းၼၼ်ႉသမ်ႉ ၵႂႃႇၸွမ်းလိၼ်၊ ဢၼ်ဢမ်ႇႁဵတ်းၼၼ်ႉသမ်ႉ ဝႆႉၼိူဝ်ၽႃႉ ၸိူင်ႉၼၼ်ၼႆ။ လွင်ႈတၢင်းၵျႃႉ ၽၢႆႇၶၢဝ်ႇ SSPP ၼႆႉလႄႈဝႃႈ ထီႉၼိုင်ႈၼႂ်းၵမ်ႇၽႃႇ လွင်ႈလွၵ်ႇလႅၼ်ၶႃႈ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။